မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လုၵ်ႈၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ သိုဝ်ႉဝႆႉႁိူၼ်းၶိုၵ်ႉၶႅမ်ႉယႂ်ႇလူင် တီႈမိူင်းၵွၵ်ႇ ၵုင်းထဵပ်ႈ။ မိူဝ်ႈလဵဝ် လၢႆလၢႆၾၢႆႇၵေႃႈ မီးၵႂၢမ်းထၢမ်ဝႃႈ ၸွင်ႇမၼ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်ၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ မိူင်းဢေႃးသတြေးလီးယႃး ၵိုတ်းလွင်ႈဢွၵ်ႇပၼ်ဝီႇသႃႇ ၵူၼ်းမိူင်းဢီႇရၢၼ်း ၸူဝ်ႈၶၢဝ်း။ ၶၢဝ်ႇထႅင်ႈတွၼ်ႈၼိုင်ႈ လွင်ႈတူင်ႉၼိုင်တပ်ႉသိုၵ်းတႆးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ႁိူၼ်းဢၼ်လုၵ်ႈၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ သိုဝ်ႉဝႆႉတီႈမိူင်းၵွၵ်ႇ ၵုင်းထဵပ်ႈ ၼႂ်းၵႃႈၶၼ်ႁူဝ်ပၢၵ်ႇလၢၼ်ႉၼၼ်ႉ ၸွင်ႇမၼ်းထုၵ်ႇမႅၼ်ႈၸွမ်းၼင်ႇမၢႆမီႈႁိုဝ်ၼႆၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း Justice for Myanmar လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ၽူႈၼမ်းၶွင်ႇသီႇသိုၵ်းမၢၼ်ႈၼၼ်ႉ လႆႈၶဝ်ႈသိုဝ်ႉႁိူၼ်းလူင်ၶိုၵ်ႉၶႅမ်ႉ တီႈၼႂ်းၶူင်းၵၢၼ်ယႂ်ႇလူင်တီႈၼိုင်ႈ တၢင်းပွတ်းတွၼ်ႈၽရၢမ်းၵဝ်ႈ မိူင်းၵွၵ်ႇ ၵုင်းထဵပ်ႈ ၼႂ်းၵႃႈၶၼ် 3 လၢၼ်ႉတေႃႇလႃႇဢမေႇရိၵၼ်ႇ တေတူၵ်းငိုၼ်းထႆးယူႇမွၵ်ႈ 108 လၢၼ်ႉဝၢတ်ႇၼႆဢေႃႈ။ လႆႈႁူႉဝႃႈ လွင်ႈသိုဝ်ႉၼႂ်းပွၵ်ႈၵမ်းၼႆႉၼႆႉၶႃႈၼႃႇ လႅပ်ႈတေမီးလွင်ႈငိူင်ႉပၵ်းပိူင်မၢႆမီႈထႆးဝႆႉယူႇႁိုဝ် ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းမိူင်းထႆးၼႆႉ ႁၢမ်ႈၵူၼ်းၼွၵ်ႈမိူင်း သိုဝ်ႉႁိူၼ်းလႄႈတီႈလိၼ်ၼႆဢေႃႈ။ လႆႈႁူႉဝႃႈ ႁိူၼ်းလင်ၼႆႉၼႆႉ ဢဝ်ၸိုဝ်ႈၶွင် မဵဝ်းယတၼႃႇထၢႆႉ ဢၼ်ပဵၼ်လုၵ်ႈပႂ်ႉသေဢဝ်ၵေႃႈ သိုဝ်ႉဝႆႉၸိူင်ႉၼႆဢေႃႈ။ လႆႈႁူႉဝႃႈ ၸိုဝ်ႈမၼ်းၼၢင်းၼႆႉတႄႉၵေႃႈ ဢမ်ႇလႆႈယူႇၼႂ်းသဵၼ်ႈၸိုဝ်ႈဢၼ်ထုၵ်ႇၺႃးၶွမ်ႈၶတ်း တီႈဢၼ်ၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၶွမ်ႈၶတ်းတေႃႇၼၼ်ႉၼႆဢေႃႈၼေႃႈ။ လႆႈႁူႉဝႃႈ မၼ်းၼၢင်းၼႆႉပဵၼ်မေးၼၢင်းၶွင် ဢွင်ႇၽဵဝ်းသူၼ်း လုၵ်ႈၸၢႆးၶွင်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ။ ပေႃးဝႃႈၶႃႈဢွၵ်ႇသဵင်ၸိုဝ်ႈၶဝ်ၽိတ်းၼႆ ၶႂၢင်းၽၼ်ဢိတ်းၼိုင်ႈၶႃႈ။ ၸွမ်းၼင်ႇပၵ်းပိူင်မၢႆမီႈ တီႈၼႂ်းမိူင်းထႆးၼႆႉ ႁႄႉႁၢမ်ႈဝႆႉၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း သိုဝ်ႉႁိူၼ်းသိုဝ်ႉတီႈလိၼ်ၼေႃႈ။ ၵူၺ်းပၼ်တိုဝ်ႉတၢင်းႁႂ်ႈသိုဝ်ႉၶွၼ်ႇတူဝ်ႇဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇ JFM ၶဝ်ၼႆႉၵေႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈမိူင်းထႆး ၵူတ်ႇထတ်းတူၺ်းၼႂ်းတွၼ်ႈၼႆႉ ပေႃးယဝ်ႉၵေႃႈ ထတ်းထွင်ယိုတ်းဢဝ် ၶူဝ်းၶွင်ငိုၼ်းၶမ်း ၵူၼ်းၼႂ်းၼႃႈႁေႃတေႃႇႁိူၼ်း ၽူႈၼမ်းၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉယူႇတီႈၼႂ်းမိူင်းထႆးၼႆႉ ၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ႁဵၵ်ႈႁွင်ႉႁႂ်ႈမိူင်းဝၼ်းတူၵ်းလၢႆလၢႆမိူင်း ဢမ်ႇဝႃႈတေပဵၼ်ဢမေႇရိၵၼ်ႇ ဢင်းၵိတ်ႉ ယူးရူပ်ႉ ၶႅၼ်ႇၼေႇတႃႇ လႄႈ ဢေႃးသတြေးလီးယႃး တိူဝ်းၶႂၢၵ်ႈ တိူဝ်းၶႂၢမ်းသပိတ်ႉ တေႃႇၵူၼ်းၼႂ်းၼႃႈႁေႃတေႃႇႁိူၼ်းထႅင်ႈ တၢင်ႇၵေႃႉတၢင်ႇၵူၼ်း တီႈဢၼ်ဢမ်ႇပႆႇၺႃးၼၼ်ႉ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ မိူင်းဢေႃးသတြေးလီးယႃးၶႃႈ ပိုၼ်ၽၢဝ်ႇၵိုတ်းလွင်ႈဢွၵ်ႇပၼ်ဝီႇသႃႇ ၵူၼ်းဢီႇရၢၼ်းၸူဝ်ႈၶၢဝ်း။ မိူဝ်ႈဝၼ်းထီႉ 26 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈဢေႃးသတြေးလီးယႃး လႆႈဢွၵ်ႇမႃးပိုၼ်ၽၢဝ်ႇၶဵင်ႈၶႅင် လွင်ႈဢွၵ်ႇပၼ်ဝီႇသႃႇၶႃႈ။ ပေႃးယဝ်ႉၵေႃႈ သင်ႇႁၢမ်ႈ ၵူၼ်းတီႈဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢီႇရၢၼ်းၼၼ်ႉ ၶဝ်ႈမိူင်းၶဝ်ပဵၼ်ၵၢၼ်ၸူဝ်ႈၶၢဝ်း တႃႇၶၢဝ်းတၢင်းမွၵ်ႈ 6 လိူၼ် ၸိူဝ်းၼႆႉၼႆဢေႃႈ။ ၶေႃႈပိုၼ်ၽၢဝ်ႇဢၼ်ၼႆႉတႄႉၵေႃႈ တႄႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 ၼႆႉၵမ်းလဵဝ်ၶႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉၵေႃႈ သုၵ်ႉသၵ်ႉဝႆႉၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽွင်းလူင်ၾၢႆႇၼႂ်းမိူင်းဢေႃးသတြေးလီးယႃးၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈမိူင်းဢီႇရၢၼ်းၼၼ်ႉၶႃႈ မၼ်းၸၢင်ႈႁဵတ်းႁႂ်ႈမီးတိုဝ်ႉတၢင်း ၵူၼ်းဢီႇရၢၼ်းၶဝ် တီႈဢၼ်ဢဝ်ဝီႇသႃႇဢႅဝ်ႇ ဝီႇသႃႇၸူဝ်ႈၶႅပ်ႉၸူဝ်ႈၶၢဝ်းသေ ၶဝ်ႈမႃးတီႈၼႂ်းမိူင်းဢေႃးသတြေးလီးယႃး ပေႃးယဝ်ႉၵေႃႈ ဢမ်ႇၸၢင်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၶဝ် ဢမ်ႇၼၼ် မၢင်ၸိူဝ်းၵေႃႈ ဢမ်ႇၶႂ်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၶဝ် ႁဵဝ်ႇၵေႃႈ သိုပ်ႇယူႇၵႂႃႇတီႈၼႂ်းမိူင်းဢေႃးသတြေးလီးယႃး မိူၼ်ၼင်ႇဝႃႈ ပွႆႇဝီႇသႃႇမၼ်းမူတ်းယဝ်ႉ သိုပ်ႇယူႇလူင်းၵႂႃႇ ႁဵတ်းၸိူင်ႉၼၼ်ၼႆဢေႃႈ။ ၵွပ်ႈၼၼ်လႄႈ လူင်ပွင်ၸိုင်ႈၶဝ်တႄႉၵေႃႈ ႁၢင်ႈႁႅၼ်းႁႄႉႁၢမ်ႈဝႆႉ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼၼ်ႉၼႆၶႃႈ။ ဝီႇသႃႇဢၼ်ၵိုတ်းဝႆႉလွင်ႈဢွၵ်ႇပၼ်ၼႆႉတႄႉၵေႃႈ တေပဵၼ်ဝီႇသႃႇဢႅဝ်ႇ ဝီႇသႃႇႁဵတ်းၵၢၼ် လႄႈၸိူဝ်းၼႆႉဢေႃႈၼေႃႈ တႃႇၶၢဝ်းတၢင်း 6 လိူၼ်ၼႆၶႃႈ။ ပေႃးဝႃႈပူၼ်ႉ 6 လိူၼ်ၼႆႉ တေပဵၼ်မႃးၸိူင်ႉႁိုဝ်တႄႉၵေႃႈ ဢမ်ႇႁူႉ ႁဝ်းလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ တေလႆႈဝႃႈ ယွၼ်ႇယၢၼ်းပၼ်ဝီႇသႃႇမၢင်သႅၼ်းယူႇ ၼင်ႇဝီႇသႃႇၼႂ်းၼႃႈႁေႃတေႃႇႁိူၼ်း လုၵ်ႈလၢင်းႁွင်ႉပေႃႈမႄႈၼႆၶႃႈၼေႃႈ မိူၼ်ၸိူင်ႉဝႃႈ ပေႃႈမႄႈၶွင်ၵူၼ်းဢေႃးသတြေးလီးယႃး ႁဵတ်းၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈလၢတ်ႈထႅင်ႈဝႃႈ တီႈၼႂ်းမိူင်းဢေႃးသတြေးလီးယႃးၼႆႉ မီးၵူၼ်းၸၢဝ်းဢေႃႉသတြေးလီးယႃး 85,000 ၵေႃႉ တီႈဢၼ်ၵိူတ်ႇတီႈၼႂ်းဢီႇရၢၼ်ႇသေ ယူႇဝႆႉတီႈဢေႃႉသတြေးလီးယႃး ၼႂ်းဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ သိတ်ႉၼီႇ လႄႈတင်း မႄႇလ်ပိူၼ်ႇ လႄႈၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Channel News Asia တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဝၢၼ်ႈမိူင်းလႄႈသေဢမ်ႇဝႃႈၶႃႈၼေႃႈ ပေႃးဝႃႈမၼ်းသုၵ်ႉသုၵ်ႉသၵ်ႉသၵ်ႉၼႆ တႃႇတေၵႂႃႇယွၼ်းဝီႇသႃႇ ၵႂႃႇတၢင်ႇတီႈတၢင်ႇမိူင်းလႄႈၸိူဝ်းၼႆႉ မၼ်းၵေႃႈယၢပ်ႇၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈမိူင်းလႂ်မိူင်းၼၼ်ႉ ပိူၼ်ႈၵေႃႈမႆႈၸႂ်ဝႃႈ ဢူဝ်ႈ ၵူၼ်းမိူင်းၼႆႉ တေပၢႆႈၽေးမႃးမိူင်းႁဝ်းယူႇ သင်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတူင်ႉၼိုင်တပ်ႉသိုၵ်းတႆးၼေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႉသိုၵ်းၵေႃႉႁၢၼ် ၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP/SSA ဢွၼ်ႁူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇပၢင်လူင်သေ ၵေႃႇသၢင်ႈႁဵတ်းၶူဝ်မႂ်ႇ ၶူဝ်ၼမ်ႉႁၢတ်ႇ ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းဢိူင်ႇပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ ၸႄႈတွၼ်ႈမၢႆ 8 တပ်ႉငဝ်ႈသိုၵ်း 969 ၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶူဝ်ၼၼ်ႉ ၼႃႈပွတ်းမီးယူႇ 24 ထတ်း ၼႃႈယၢဝ်းမီး 27 ထတ်း တၢင်းသုင်မီး 9 ထတ်းသေ ပဵၼ်ၶူဝ်ဢၼ်လွင်ႈယႂ်ႇ တွၼ်ႈတႃႇၵပ်းသိုပ်ႇတိတ်းတေႃႇ တႃႇၵၢၼ်တေႃႉသူင်ႇ ၵႂႃႇၵႂႃႇမႃးမႃးပႆ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇပၢင်လူင်ၼႆယဝ်ႉၶႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူဝ်ႈၼႃႈတီႈသေ မိူၼ်ၸိူင်ႉၼင်ႇ ၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ဢိၵ်ႇပႃး လွင်ႈႁူမ်ႇလူမ်ႈ လွင်ႈပၢႆးပိင်ႇၺႃႇ ပၢႆးသႃႇသၼႃႇ ပၢႆးယူႇလီ သဵၼ်ႈတၢင်းသၢႆတၢင်း လွင်ႈၶူၼ်မုၼ်းၶိုၼ်ႈယႂ်ႇ ၼႂ်းၼႃႈတီႈ ပေႃးတေတိူဝ်းတွၼ်းၶႅမ်ႉလႅပ်ႈမႃးၼၼ်ႉၼႆၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တိုၵ်ႉသိုပ်ႇၶိုင်ပွင်ၵႂႃႇၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်းၶၵ်ႉၶၵ်ႉယူႇၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ မီးယူႇသၢမ်တွၼ်ႈ သၢမ်ႁူဝ်ၶေႃႈၶၢဝ်ႇၸိူင်ႉၼႆၼေႃႈ။ လုၵ်ႉတီႈၼႆႈသေ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶၼ်ၶမ်းဢိတ်းၼိုင်ႈၼႆၼေႃႈ။ ပေႃးႁဝ်းမႃးတူၺ်းသၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်တႄႉ လၢႆၾၢႆႇတႄႉၵေႃႈ ဢွၼ်ၵၼ်မီးလွင်ႈၼၵ်းဢူၵ်းၼၵ်းၸႂ်ဝႆႉယူႇၼႆၶႃႈဢေႃႈၼေႃႈ။ မိူဝ်ႈလဵဝ်ၼႆႉ ၼမ်ႉမၼ်းလႄႈၸိူဝ်းၼႆႉ မၼ်းၵေႃႈမီးလွင်ႈၵပ်ႉၵိၼ်းႁႅင်း ဢူဝ်ႈ ၶၼ်ၶမ်းဝႃႈပဵၼ်သီၶဵဝ်ဝႆႉၶႃႈၼႃႇ။ ၶမ်းတႅင်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,800၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 67,416၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,800 ၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈၼႃႇ ၶၼ်ၶမ်းၼႆႉ မၼ်းလူင်း 1,500၊ ၽိူဝ်ႇဝႃႈၵၢင်ၶမ်ႈၼႆၵေႃႈ မၼ်းသမ်ႉၶိုၼ်ႈထႅင်ႈ 100 ႁဵတ်းၼႆၼႆႉ ၵွပ်ႈၼၼ် မၼ်းပဵၼ်သီၶဵဝ်ဝႆႉၸိူင်ႉၼႆၼႃႇ။ ၶၼ်ၶမ်းၼႆႉၵေႃႈ လီသူၼ်ၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ တေၶတ်းၸႂ်ဢဝ်မႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈ ၵူႈဝၼ်းၼေႃႈ။ ဢမ်ႇၼၼ်ၵေႃႈ ၵႆႉၵႆႉမႃးပွင်ႇလႅင်းပၼ်ႁႂ်ႈၼႆ။ ပေႃးဝႃႈၶၼ်ၶမ်းလူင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 ်းႁႅင်းႁႅင်းၼႆ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈလႅၼ်ႈၵႂႃႇသိုဝ်ႉဝႆႉၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။